ႁႅင်းၸႂ်ဢၼ်ဝႃႈၼႆႉ လမ်ႇလွင်ႈပုၼ်ႈတႃႇၵူၼ်းႁဝ်းတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈႁႅင်းၸႂ်ၼႆႉ မၼ်းတိုၵ်းသူၼ်းႁႂ်ႈႁဝ်းၶႂ်ႈႁဵတ်းၼႃႈၵၢၼ်သေၸိူဝ်ႉသေလွင်ႈၼၼ်ႉ ႁႂ်ႈမၼ်းယဝ်ႉတူဝ်ႈၵႂႃႇ။ ဢမ်ႇၼၼ် မၼ်းၵႅတ်ႇၶႄႁဝ်း ယႃႇႁႂ်ႈႁဝ်းယွမ်းၵၢၼ်ႉတေႃႇပၼ်ႁႃဢၼ်ႁဝ်းတိုၵ်ႉထူပ်းယူႇ။ ၵွပ်ႈၼၼ် ႁဝ်းၵူႈၵေႃႉ ထုၵ်ႇလီလႆႈႁႃႁႅင်းၸႂ်ၼႆႉ သႂ်ႇတူဝ်ဝႆႉႁင်းၽႂ်ႁင်းမၼ်းယူႇ။ ၵူၺ်းၵႃႈ ႁဝ်းလူဝ်ႇပွင်ႇၸႂ်ဝႆႉဝႃႈ ႁႅင်းၸႂ်ၼႆႉၼႃႇ ထႅမ်ပၼ်ပွၵ်ႈလဵဝ်သေလႄႈ မၼ်းတေၵုမ်ႇၵႂႃႇႁိုင်ႁိုင်ၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵေႃႈမိူၼ်ၼင်ႇၼမ်ႉၼၼ်ႉယဝ်ႉဝႃႈ ၼမ်ႉၼႆႉ ႁဝ်းၵိၼ် 1 ဝၼ်း ႁႂ်ႈမၼ်းၵုမ်ႇတႃႇ 2-3 ဝၼ်းၼႆ ဢမ်ႇလႆႈၶႃႈ။ မိူဝ်ႈၼႆႉ ႁဝ်းၵိၼ်ၼမ်ႉၼႃႇ မိူဝ်ႈၽုၵ်ႈ ႁဝ်းၵေႃႈသမ်ႉပေႃးတွင်ႉမႆႈၼမ်ႉလႄႈ သမ်ႉပေႃးလူဝ်ႇၵိၼ်ပၼ်ၼမ်ႉထႅင်ႈယဝ်ႉ။ ႁႅင်းၸႂ်ႁဝ်းၼႆႉၵေႃႈ မိူၼ်ၼမ်ႉယဝ်ႉၶႃႈ။ ဢမ်ႇၸႂ်ႈဝႃႈ ထႅမ်ပွၵ်ႈလဵဝ်သေလႄႈ မၼ်းတေၵုမ်ႇၵႂႃႇ 4-5 လိူၼ်ၼႆ ဢမ်ႇၸႂ်ႈၶႃႈ။ မိူၼ်ၼင်ႇ ႁဝ်းလူပပ်ႉလိၵ်ႈသေ လႆႈႁႅင်းၸႂ်မႃး၊ ႁဝ်းတူၺ်းဝီႇတီႇဢူဝ်ႇ ဢၼ်ပၼ်တၢင်းႁူႉသေ လႆႈႁႅင်းၸႂ်မႃး၊ ဢမ်ႇၼၼ် ႁဝ်းထွမ်ႇၵူၼ်းမီးတၢင်းႁူႉၶဝ်လၢတ်ႈသေလႄႈ မီးႁႅင်းၸႂ်မႃးၼႆ ပေႃးႁဝ်းသမ်ႉဝူၼ်ႉဝႃႈ ၵမ်းၼႆႉတႄႉ ၵဝ်မီးႁႅင်းၸႂ်တႃႇတေႁဵတ်းၵၢၼ်ၵဝ်ၼၼ်ႉ ႁႂ်ႈမၼ်းယဝ်ႉတူဝ်ႈၵႂႃႇယဝ်ႉၼႆ ဢၼ်ၼႆႉၸႂ်ႈယူႇၶိုင်ႈၼိုင်ႈၶႃႈ။ ၵူၺ်းၵႃႈ ႁဝ်းလူဝ်ႇပွင်ႇၸႂ်ဝႆႉထႅင်ႈၶေႃႈၼိုင်ႈဝႃႈ ႁႅင်းၸႂ်ၼႆႉ ဢမ်ႇႁဵတ်းႁႂ်ႈၼႃႈၵၢၼ်ႁဝ်းၼၼ်ႉ ယဝ်ႉတူဝ်ႈလႆႈတဵမ်ထူၼ်ႈၶႃႈၼႃႇ။ ႁႅင်းၸႂ်ၼႆႉ မၼ်းႁဵတ်းႁႂ်ႈႁဝ်း တေႁဵတ်းၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်းၼၼ်ႉယူႇ။ ၵူၺ်းၵႃႈ တႃႇတေႁဵတ်းႁႂ်ႈႁဝ်းႁဵတ်းၼႃႈၵၢၼ်ဢၼ်ၼႆႉ ႁႂ်ႈမၼ်းပေႃးယဝ်ႉတူဝ်ႈၼၼ်ႉ ဢမ်ႇၸႂ်ႈႁႅင်းၸႂ်၊ မၼ်းတေလႆႈပိုင်ႈဢိင် ပၵ်းပိူင်တူဝ်ၵဝ်ႇ လႄႈႁဵတ်းၽဵၼ်ႈၽဵၼ်ႈ၊ တေလႆႈမီးသွင်ဢၼ်ၼႆႉ မႃးၶဝ်ႈႁူမ်ႈၸွမ်းၵွၼ်ႇ ၸင်ႇၵွႆႈယဝ်ႉတူဝ်ႈလီငၢမ်းလႆႈ။ ပေႃးႁဝ်းဢဝ်ႁႅင်းၸႂ်ဝႃႈၼႆ ပေႃးႁဝ်းမီးႁႅင်းၸႂ်မႃးၵေႃႈ ႁဝ်းႁဵတ်းသေ၊ ပေႃးႁဝ်းဢမ်ႇမီးႁႅင်းၸႂ်မႃးၵေႃႈ ဢမ်ႇႁဵတ်းၼႆ ပေႃးမိူၼ်ၼႆၼႆ ၵၢၼ်ႁဝ်းၼၼ်ႉ တိုၼ်းဢမ်ႇမီးဝၼ်းယဝ်ႉတူဝ်ႈလႆႈၶႃႈ။ ပၵ်းပိူင်တူဝ်ၵဝ်ႇ လႄႈႁဵတ်းယူႇၽဵၼ်ႈၽဵၼ်ႈ ဢၼ်ဝႃႈၼႆႉ ပွင်ႇဝႃႈ ၵၢၼ်ဢၼ်ၼႆႉ ပေႃးဝႃႈႁဝ်းတင်ႈၸႂ်တေႁဵတ်းယဝ်ႉၼႆၼႆႉ ၶႂ်ႈႁဵတ်းၵေႃႈယဝ်ႉ ဢမ်ႇၶႂ်ႈႁဵတ်းၵေႃႈယဝ်ႉ ႁဝ်းလူဝ်ႇလႆႈတမ်းပၵ်းပိူင်ပၼ်တူဝ်ၵဝ်ႇဝႃႈ ၵဝ်တိုၼ်းတေႁဵတ်းၼႆတႃႇသေႇ။ ယဝ်ႉၵေႃႈ ႁဵတ်းယူႇၽဵၼ်ႈၽဵၼ်ႈ ဢမ်ႇၸႂ်ႈဝႃႈ မိူဝ်ႈၼႆႉႁဵတ်း မိူဝ်ႈၽုၵ်ႈဢမ်ႇႁဵတ်း မိူဝ်ႈႁိုဝ်းႁဵတ်း မိူဝ်ႈၼိုင်ႈဢမ်ႇႁဵတ်းၼႆ ဢမ်ႇၸႂ်ႈႁဵတ်းၸိူင်ႉၼၼ်။ ႁဵတ်းပၼ်မၼ်းၽဵၼ်ႈၽဵၼ်ႈ။ ပေႃးဝႃႈႁဝ်းႁဵတ်းပၼ်မၼ်းၽဵၼ်ႈၽဵၼ်ႈ လႄႈမီးပၵ်းပိူင်တူဝ်ၵဝ်ႇ တမ်းဝၢင်းဝႆႉပၼ်ၶဵင်ႈၶဵင်ႈၼႆ ႁဵတ်းၸွမ်းမၼ်းၵႂႃႇတိၵ်းတိၵ်းၼႆၼႆႉ ဢၼ်ၼႆႉယဝ်ႉၶႃႈ ဢၼ်တေႁဵတ်းႁႂ်ႈၼႃႈၵၢၼ်ႁဝ်းၼၼ်ႉ ၸဵဝ်းယဝ်ႉၼႃႇ။ ဢွၼ်တၢင်းသုတ်းၼႆႉ ႁဝ်းလူဝ်ႇလႆႈမီးႁႅင်းၸႂ် ဢၼ်တေၶႂ်ႈႁဵတ်းၼၼ်ႉသေ တေႁဵတ်းၵၢၼ်ၵႂႃႇ။ ၵူၺ်းၵႃႈ ပေႃးဝႃႈႁဝ်းတေႁဵတ်းယဝ်ႉၼႆၼႆႉ ဢၼ်တေႁဵတ်းႁႂ်ႈမၼ်းယဝ်ႉတူဝ်ႈၼၼ်ႉ သမ်ႉဢမ်ႇၸႂ်ႈႁႅင်းၸႂ်၊ ၵူၺ်းၵႃႈပဵၼ်လွင်ႈႁဵတ်းၽဵၼ်ႈၽဵၼ်ႈ လႄႈတင်းလွင်ႈမီးပၵ်းပိူင်တူဝ်ၵဝ်ႇ သွင်ၶေႃႈၼႆႉၶႃႈ။